ဢမ်ႇၽႅဝ်မႃးသေ ယွမ်းႁပ်ႉဝႃႈ မၼ်းပဵၼ်ၵေႃႉလၵ်ႉဢဝ်သႅင်ၶႆႇမုၵ်ႉၼၼ်ႉၵူၺ်းၼႆယူႇ။ ၽွင်းၼၼ်ႉ ၵၢမ်ႇၸႃႇတႃႇၸိူဝ်ႉၶိူဝ်းၼၵႃးတင်းသဵင်ႈၼႆႉ ယွၼ်ႉမီးဝႆႉၼိူဝ်ဢဝ်ပိၼ်ႇယဝ်ႉလႄႈ ယွၼ်ႉၵူၼ်းဝၢၼ်ႈၶဝ်ၵေႃႈ ႁူႉလွင်ႈတႄႉမၼ်းၵႂႃႇယဝ်ႉသေ တွၼ်ႈတႃႇဢဝ်ပိၼ်ႇတႄႉ ၵိုတ်းလွၵ်းလၢႆးလဵဝ်ၵူၺ်း ဢၼ်မၼ်းတေလႆႈႁဵတ်းၼၼ်ႉ ႁႅမ်တၢႆပႅတ်ႈၵူၼ်းဝၢၼ်ႈ ဢၼ်တေပဵၼ်သၢၵ်ႈသေႇၼၼ်ႉတင်းမူတ်းယဝ်ႉ။ ဝၢႆးၼၼ်ႉ မၼ်းၸင်ႇသုပ်ႇဢဝ်ၼမ်ႉၼႂ်းပၢင်ႇလၢႆႇမႃးသေ ႁဵတ်းပဵၼ်ၵၢမ်ႇၼမ်ႉၶႅင်လူင်ဝႆႉယဝ်ႉ။ ၽွင်းမၼ်းတေဢဝ်ၼမ်ႉၶႅင်လူင်ၼၼ်ႉ တဵၵ်းသႂ်ႇဝၢၼ်ႈတင်းဝၢၼ်ႈယူႇၼၼ်ႉ လီၸႃးဢၼ်ဢွၵ်ႇပၢႆႈၵႂႃႇၵေႃႉလဵဝ်ၼၼ်ႉၵေႃႈ လႆႈႁၼ်မူႇဢၼ်ပဵၼ်တီႈၶီႇမၼ်းၼၼ်ႉ ၶိုၼ်းၼႄပၼ်လွင်ႈမၢႆတွင်းဢၼ်ၼိုင်ႈယဝ်ႉ။ ၼၼ်ႉတႄႉၵေႃႈ ပဵၼ်လွင်ႈမၢႆတွင်း မိူဝ်ႈပေႃႈမၼ်းလႄႈ ထႃႇယီႇၵႂႃႇၸူး ၸဝ်ႈၶူးမေႃလူင်မိူင်းၽီၼၼ်ႉသေ မိူဝ်ႈၵူၼ်းပႂ်ႉၽၵ်းတူလၢတ်ႈဝႃႈ ၵႂၢမ်းၶၢမ်ႇၵဵၼ်ၼႆႉ ၵႄႈလိတ်ႈဢမ်ႇလႆႈသေတႃႉ သင်ဝႃႈမီးၵေႃႉႁပ်ႉဢဝ်တႅၼ်းၼႆၸိုင် တေၸွႆႈၼီႇၸႃးလႆႈယူႇၼႆယဝ်ႉ။ ၼႂ်းဝၼ်းဢၼ်ၵႂၢမ်းၶၢမ်ႇၵဵၼ်တေတူၵ်းမႃးၼၼ်ႉ သင်ဝႃႈမီးၵူၼ်းတဵမ်ၸႂ်ႁပ်ႉဢဝ်တႅၼ်းတၢင် ၸဝ်ႈၶွင်ၺႃးၵႂၢမ်းၶၢမ်ႇၵဵၼ်ၼၼ်ႉၼႆၵေႃႈ မၼ်းတေလွတ်ႈလႆႈယူႇၼႆသေ ၸင်ႇဢဝ်ၽိုၼ်ၵႃႇထႃႇပၼ်တီႈလီႇၸိၼ်းသွင်ၽိုၼ် တွၼ်ႈတႃႇတေလၢႆႈပႅတ်ႈၵႂၢမ်းၶၢမ်ႇၵဵၼ်ၼၼ်ႉယဝ်ႉ။ လီႇၸိၼ်းၵေႃႈ ၸင်ႇတႅပ်းတတ်းၸႂ်ဝႃႈ မၼ်းတေႁပ်ႉဢဝ်ၵႂၢမ်းၶၢမ်ႇၵဵၼ်ၼၼ်ႉ တႅၼ်းတၢင်လုၵ်ႈၸၢႆးမၼ်းၼႆသေ လွင်ႈၼႆႉ ယႃႇႁႂ်ႈၽႂ်လႆႈႁူႉၸွမ်းၼႆလႄႈ ယွၼ်းႁႂ်ႈထႃႇယီႇသူင်ႇသိမ်းဝႆႉပၼ်ယူႇယဝ်ႉ။ ထႃႇယီႇလၢတ်ႈဝႃႈ သႅင်ၶႆႇမုၵ်ႉၽီႁၢႆႉၼႆႉ သင်ဝႃႈသိုပ်ႇမီးသၢႆၸႂ်ယူႇၸိုင် မၼ်းတေပၼ်တၢင်းတုၵ်ႉၶတေႃႇၵူၼ်းတင်းလၢႆ တေႃႇၸူဝ်ႈယဝ်ႉၼႆသေတႃႉ လီႇၸိၼ်းၸင်ႇပၼ်ၵႂၢမ်းမၼ်ႈတီႈထႃႇယီႇဝႃႈ ၽွင်းမၼ်းတိုၵ်ႉမီးသၢႆၸႂ်ယူႇၼႆႉ မၼ်းတေၽိုၵ်းသွၼ်ပၼ်လုၵ်ႈၸၢႆးမၼ်း ႁႂ်ႈပဵၼ်ၵူၼ်းလီၵႂႃႇၼႆယဝ်ႉ။ သင်ဝႃႈဢမ်ႇပဵၼ်မႃးၸွမ်းၼင်ႇၸႂ်ၼႆ မၼ်းတေတၢႆၸွမ်းလုၵ်ႈၸၢႆးမၼ်းၼႆၵေႃႈ လၢတ်ႈဝႆႉယူႇယဝ်ႉ။ မိူဝ်ႈလႆႈႁၼ်လွင်ႈမၢႆတွင်းၸိူဝ်းၼၼ်ႉယဝ်ႉ ၼီႇၸႃးၵေႃႈ ပဵၼ်လွင်ႈၸႂ်ဢမ်ႇလီမႃးတႄႉတႄႉသေ မိူဝ်ႈမၼ်းတူၺ်းၶွင်ၽၢၵ်ႇတွၼ်ႈ ဢၼ်ပေႃႈမၼ်းပၼ်ဝႆႉဝႃႈ ႁႂ်ႈၸႂ်ၵတ်းယဵၼ်ၼၼ်ႉ ၸင်ႇႁူႉဝႃႈ ၶွင်ၽၢၵ်ႇတွၼ်ႈၼၼ်ႉ မၼ်းပဵၼ်ၽိုၼ်ၵႃႇထႃႇ တႃႇလၢႆႈၵႂၢမ်းၶၢမ်ႇၵဵၼ်ၼၼ်ႉယူႇ။ ထႅင်ႈၽၢႆႇၼိုင်ႈတႄႉ လီႇၸိၼ်းၶဝ်ၶဝ်ႈတိုၵ်းဢဝ်ပိၼ်ႇယူႇသေတႃႉ ယွၼ်ႉၶူဝ်းၵႃႇၽေး ဢၼ်ဢဝ်သင်တႅင်းၵေႃႈဢမ်ႇပွင်ႇလႆႈၼၼ်ႉလႄႈ ႁဵတ်းသင်ဢဝ်ပိၼ်ႇၵေႃႈဢမ်ႇလႆႈယဝ်ႉ။ ၽွင်းဢဝ်ပိၼ်ႇတိုၵ်ႉဢၢင်ႈႁႅမ်ပေႃႈမႄႈမၼ်းယူႇၼၼ်ႉ ၼီႇၸႃးၵေႃႈၸင်ႇၽႅဝ်မႃးသေ ၸွႆႈဢဝ်ပေႃႈလႄႈတင်းမႄႈမၼ်းယဝ်ႉ။ မိူဝ်ႈသႅင်ၶႆႇမုၵ်ႉသွင်လုၵ်ႈ တိုၵ်းၵၼ်ႁၢဝ်ႈႁႅင်းႁႅင်းယူႇၼၼ်ႉ သျၢင်းၵုင်းပွင်ႇလႄႈ ထႃႇယီႇၵေႃႈ တိုၵ်းၵၼ်ဝႆႉယူႇယဝ်ႉ။ မိူဝ်ႈၼၼ်ႉ ၼမ်ႉၶႅင်လူင်ၵေႃႈ တူၵ်းလူင်းမႃးလွႆးလွႆးလႄႈ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်လႅၼ်ႈပၢႆႈဢဝ်သၢႆၸႂ်လွတ်ႈ တၢင်းၽၢႆႇဢၢင်ႈမၼ်းယူႇ။ မိူဝ်ႈဢဝ်ပိၼ်ႇတေဢဝ်တၢႆပေႃႈလႄႈတင်းမႄႈမၼ်းထႅင်ႈၼၼ်ႉ ၼီႇၸႃးၸင်ႇၶဝ်ႈၸွႆႈလႄႈ ၸင်ႇလႆႈၺႃးၶွၼ်ႉတုင်းဢဝ်ပိၼ်ႇသေ ၼီႇၸႃးၵေႃႈလႆႈလူမ်ႉၵႂႃႇယူႇယဝ်ႉ။ ၽွင်းၼၼ်ႉ ဢဝ်ပိၼ်ႇၸင်ႇလႅၵ်ႈလၢႆႈပဵၼ်ႁၢင်ႈၼၵႃးသေ တဵၵ်းဢဝ်ၼမ်ႉၶႅင်လူင်ၼၼ်ႉ သႂ်ႇၼိူဝ်ဝၢၼ်ႈယူႇ။ ၼီႇၸႃးၵေႃႈ တွၼ်ႈတႃႇတေႁႄႉလႆႈၼမ်ႉၶႅင်လူင်ၼၼ်ႉ မၼ်းၸင်ႇၵႄႈႁူင်လဵၵ်းတီႈၶေႃးမၼ်းသေ ပွႆႇႁႅင်းမၼ်းဢွၵ်ႇမႃးယဝ်ႉ။ ၵူၺ်းၵႃႈ တွၼ်ႈတႃႇသတိမၼ်း တေဢမ်ႇလွတ်ႈၵႂႃႇတင်းမူတ်းၼၼ်ႉ မၼ်းၸင်ႇဢဝ်ႁူင်လဵၵ်းၼၼ်ႉ သုပ်းဝႆႉတီႈၶေႃႈမိုဝ်းမၼ်းယဝ်ႉ။ ဝၢႆးၼၼ်ႉ မၼ်းၸင်ႇဢဝ်ႁႅင်းၾႆးမၼ်းသေ ႁဵတ်းႁႂ်ႈၼမ်ႉၶႅင်လူင်ၼၼ်ႉ ၸိူမ်ၵႂႃႇယူႇ။ မၼ်းလႆႈဢဝ်တၢႆဢဝ်ပိၼ်ႇၵေႃႈလႆႈယူႇသေတႃႉ ၵူၺ်းၵႃႈ မၼ်းဢမ်ႇပေႉၸႂ်ႁႅမ်တၢႆလႆႈ ဢူၺ်းၵေႃႉဢၼ်မၼ်းမီးၵေႃႉလဵဝ်ၼၼ်ႉသေ ယဝ်ႉၵေႃႈ ၶိုၼ်းလၢတ်ႈဝႃႈ တူဝ်ၵဝ်ႇပဵၼ်ၽႂ်ၼၼ်ႉ ႁႂ်ႈတူဝ်ၵဝ်ႇၵေႃႈ တႅပ်းတတ်းသဵၼ်ႈၸႂ်ဢဝ်ႁင်းၵူၺ်းၼႆယူႇ။ လႆႈၵိူတ်ႇမႃးပဵၼ်သႅင်ၶႆႇမုၵ်ႉၽီႁၢႆႉလႄႈ ၵူၼ်းတင်းလၢႆ မၵ်းမၼ်ႈဝႃႈပဵၼ်ၽီႁၢႆႉၼႆၵေႃႈယဝ်ႉ။ လႆႈၵိူတ်ႇမႃးၼႂ်းသႅင်ၶႆႇမုၵ်ႉဝိၺိၺ်ႇၼႆသေတႃႉ ယွၼ်ႉပိူဝ်ႈပဵၼ်ၸၢဝ်းၶိူဝ်းၼၵႃးလႄႈ ၵူၼ်းတင်းလၢႆ မၵ်းမၼ်ႈဝႃႈပဵၼ်မိၵ်ႉသႃႇၼႆၵေႃႈယဝ်ႉ။ လွင်ႈပဵၼ်တူဝ်ၸဝ်ႈၵဝ်ႇၼႆႉ ဢမ်ႇဝႃႈထုၵ်ႇၵၢမ်ႇၸႃႇတႃႇ ဢိုတ်းႁႄႉဝႆႉၸိူင်ႉႁိုဝ်ၵေႃႈယဝ်ႉ တေႃႇထိုင်ၵၢမ်ႇၸႃႇတႃႇသုတ်းသဵင်ႈၼၼ်ႉ ႁႂ်ႈၶတ်းၸႂ်တေႃႇသူႈၵႂႃႇၼႆ မၼ်းၸင်ႇသင်ႇလၢတ်ႈဝႆႉဢဝ်ပိၼ်ႇၼင်ႇၼႆယူႇယဝ်ႉ။ တွၼ်ႈတႃႇပေႃႈလႄႈမႄႈမၼ်း တေဢမ်ႇႁႄႉႁၢမ်ႈမၼ်းလႆႈၼၼ်ႉ မၼ်းၸင်ႇဢဝ်ၸိူၵ်ႈမတ်ႉဝႆႉသေ ယဝ်ႉၵေႃႈ တွၼ်ႈတႃႇမၼ်းတေႁပ်ႉဢဝ်ၵၢမ်ႇၸႃႇတႃႇမၼ်းႁင်းၵူၺ်းၼၼ်ႉ မၼ်းၸင်ႇသိၵ်ႇပႅတ်ႈၸေႈၽိုၼ်ၵႃႇထႃႇၼၼ်ႉယူႇ။ မိူဝ်ႈပေႃႈလႄႈမႄႈမၼ်း ပဵၼ်လွင်ႈၸႂ်ဢမ်ႇလီသေ ၼမ်ႉတႃတူၵ်းယူႇၼၼ်ႉ မၼ်းၶိုၼ်းလၢတ်ႈဝႃႈ ၼႂ်းပွႆးဝၼ်းၵိူတ်ႇမၼ်းၼႆႉ ၽႂ်ၵေႃႈတေဢမ်ႇလႆႈႁၢႆႉၼႆယဝ်ႉ။ ဝၢႆးၼၼ်ႉ မၼ်းၸင်ႇၵူမ်ႈၵွမ်ႈဝႆႈပေႃႈလႄႈမႄႈမၼ်းသေ ၵႂၢမ်းၶၢမ်ႇၵိၼ်ႇၾႃႉၽႃႇၼၼ်ႉၵေႃႈ ၽႃႇတူၵ်းမႃးသႂ်ႇမၼ်းယူႇယဝ်ႉ။ မိူဝ်ႈၼၼ်ႉ ဢဝ်ပိၼ်ႇၵေႃႈ ၶဝ်ႈၵႂႃႇၼႂ်းဝူင်းၾႃႉၽႃႇၼၼ်ႉပႃးသေ ဢဝ်ၶူဝ်းၵႃႇၽေးၼၵႃးမၼ်းၼၼ်ႉ ႁႄႉၵင်ႈပၼ်ဝႆႉယူႇ။ သျၢင်းၵုင်းပွင်ႇတႄႉ တွၼ်ႈတႃႇတေလွတ်ႈၼႂ်းပၼ်ႁႃဢၼ်ယုင်ႈယၢင်ႈၼႆႉလႄႈ မၼ်းၸင်ႇလၵ်ႉပၢႆႈဢွၵ်ႇၵႂႃႇယူႇယဝ်ႉ။ ၵႂၢမ်းၶၢမ်ႇၵိၼ်ႇၼႆႉ ဢဝ်သင်ႁႄႉၵေႃႈဢမ်ႇလႆႈသေတႃႉ ပေႃးၶႃသွင်ၵေႃႉယိပ်းမိုဝ်းၵၼ်ၼၼ်ႉ ႁႅင်းသႅင်ၶႆႇမုၵ်ႉ ဢၼ်ပဵၼ်ငဝ်ႈတိုၼ်းမၼ်းၼၼ်ႉ တဵမ်ထူၼ်ႈမႃး တႅၼ်းတၢင်သႅင်ၶႆႇမုၵ်ႉၽီႁၢႆႉလႄႈ သႅင်ၶႆႇမုၵ်ႉဝိၺိၺ်ႇၼၼ်ႉယူႇယဝ်ႉ။ သႅင်ၶႆႇမုၵ်ႉငဝ်ႈတိုၼ်းမၼ်းၼႆႉ မၼ်းသုပ်ႇဢဝ်လႆႈႁႅင်းၵူႈလွင်ႈလွင်ႈလႄႈ သုပ်ႇဢဝ်ပႃးႁႅင်းၾႃႉၽႃႇၼၼ်ႉပႅတ်ႈယူႇယဝ်ႉ။ ၵူၺ်းၵႃႈ ယွၼ်ႉႁႅင်းၸိူဝ်းၼၼ်ႉလႄႈ ၽွင်းၶႃတေတၢႆၼၼ်ႉ ထႃႇယီႇၸင်ႇၶဝ်ႈမႃးသေ ၸွႆႈထႅမ်ပၼ်ၶႃယူႇ။ တူဝ်ၶိင်းၼီႇၸႃးလႄႈ ဢဝ်ပိၼ်ႇၼႆႉ လႆႈလူႉလႅဝ်ၵႂႃႇသေတႃႉ ဝိၺိၺ်ႇၶႃတႄႉ လႆႈသိုပ်ႇမီးသၢႆၸႂ်ၵႂႃႇယူႇယဝ်ႉ။ ထႃႇယီႇတႄႉၵေႃႈ လႆႈဢဝ်ႁႅင်းဢၼ်မၼ်းၵျၢင်ႉၵမ်မႃးလၢႆပၢၵ်ႇပီၼၼ်ႉ ၸုၼ်ႉသေ ၸွႆႈဢဝ်သၢႆၸႂ်ၶႃသွင်ၵေႃႉဝႆႉယူႇ။ ၵူၼ်းဝၢၼ်ႈၵူၼ်းမိူင်းၶဝ်တင်းသဵင်ႈၵေႃႈ ယွၼ်ႉပိူဝ်ႈၼီႇၸႃးၸွႆႈဝႆႉလႄႈ ၼမ်ႉၶႅင်လူင်ဢဝ်ပိၼ်ႇ ဢမ်ႇတဵင်သႂ်ႇၶဝ်သေ ၶဝ်လႆႈသိုပ်ႇမီးသၢႆၸႂ်မႃးလႄႈ ၶဝ်ၸင်ႇဢွၼ်ၵၼ်ၵူမ်ႈၵွမ်ႈသေ ဝႆႈၼပ်ႉယမ်ထိုင်တီႈၼီႇၸႃးယူႇယဝ်ႉ။ သင်ထၢမ်ဝႃႈ ၵူၼ်းၵေႃႉၼိုင်ႈၼႆႉ ၸင်ႇလႅၵ်ႈလၢႆႈၵၢမ်ႇၸႃႇတႃႇမၼ်းလႆႈႁိုဝ်ၼႆ ၽႂ်ၵေႃႈတေဢမ်ႇၸၢင်ႈပၼ်ၵႂၢမ်းတွပ်ႇၼၼ်ႉ ႁႂ်ႈတႅၼ်းၼႅတ်ႈလႆႈသေတႃႉ ၵူၺ်းၵႃႈ ၵၢမ်ႇၸႃႇတႃႇၼီႇၸႃးတႄႉ ပဵၼ်တွၼ်ႈတႃႇၶိုၼ်းၶပ်းၶႂၢင်တေႃႇၵၢမ်ႇၸႃႇတႃႇတူဝ်ၸဝ်ႈၵဝ်ႇၼၼ်ႉယဝ်ႉ။